မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ႁဝ်းၶဝ် ၵူႈၸဝ်ႈၵူႈတူၼ် ၵူႈပႃး ပီႈၼွင်ႉ FC ၶွင်ၶႃႈႁဝ်း ၽူႈပၼ်ႁႅင်းၶႃႈႁဝ်း ၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်း ၵူႈလွင်ႈၼၼ်ႉၼႃႇၶႃႈၼေႃႈ။ ၵဵဝ်ႇၵပ်းလွင်ႈငဝ်းလၢႆးၶၢဝ်ႇသၢၼ် ဝၢၼ်ႈမိူင်းၼွၵ်ႈမိူင်းၼၼ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈႁဝ်းထႅင်ႈၵမ်းၼိုင်ႈ မႅၼ်ႈယူႇၼႂ်းၶၢဝ်းယၢမ်း ပွတ်းၵၢင်ၼႂ် တီႈၶဝ်ႈၼႂ်းၵၢင်ဝၼ်းၶႃႈၼေႃႈ။ ၶၢဝ်ႇၶိုၵ်ႉတွၼ်းယၢမ်းတၼ်း မိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 11 လိူၼ်ထူၼ်ႈ 8 2026 ၼၼ်ႉၼႃႇၶႃႈၼေႃႈ။ မႅၼ်ႈယူႇၼႂ်းဝၼ်းဢင်ႇၵႃႇၼႃႇၶႃႈၼေႃႈ။ ၶႃႈႁဝ်း ၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်း ၵူႈလွင်ႈၼၼ်ႉ တေလႆႈဢဝ်ႁူဝ်ၶေႃႈၶၢဝ်ႇငၢဝ်း ၶၢဝ်ႇသၢၼ်ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်း တီႈလႆႈပဵၼ်ပၢင်တိုၵ်းသုၵ်ႉယုင်ႈၵၼ်ယူႇၼၼ်ႉၼႃႇၶႃႈၼေႃႈ။ တေလႆႈဢဝ်မႃးတေႃႉတႆႇ ပိုၼ်ၽၢဝ်ႇၽၢၵ်ႇတွၼ်ႈထိုင် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ၼႂ်းမိူင်းတႆးပွတ်းပိုၼ်ႉ ၵူႈဢွင်ႈတီႈၼႃႇၶႃႈၼေႃႈ ႁႂ်ႈလႆႈထွမ်ႇလႆႈငိၼ်းၵၼ်ၼႃႇၶႃႈၼေႃႈ။ မိူဝ်ႈၼႆႉၵေႃႈ မီးႁူဝ်ၶေႃႈၶၢဝ်ႇငဝ်းလၢႆး တီႈတၢင်းၵွင်တပ်ႉဢဵၼ်ႁႅင်း မိူင်းဢိတ်ႇသရေးၼႃႇၶႃႈၼေႃႈ။ မိူင်းဢိတ်ႇသရေးၼႃႇၶႃႈၼႃႇ ၽၢႆႇတၢင်းၽူႈၼမ်းဢမေႇရိၵၢၼ်ႇ ပိူၼ်ႈႁွင်ႉဝႃႈ ပရထႃးၼႃးထိပတီး ၶုၼ်တူဝ်ႇၼႄႇထရမ်ႉ တီႈဝႃႈၼၼ်ႉၵေႃႈၼေႃႈ ၽူႈၼမ်းၽၢႆႇတၢင်းဢမေႇရိၵၢၼ်ႇၼႆႉ လႆႈမႃးမီးၵၢၼ်ဢုပ်ႇဢူဝ်းထတ်းသၢင် လၢတ်ႈလူၺ်ႈလွင်ႈ ၵဵဝ်ႇၵပ်းလူၺ်ႈလွင်ႈႁူဝ်ၶေႃႈတူၵ်းလူင်း တီႈဢၼ်လႆႈၵႂႃႇဢုပ်ႇဢူဝ်းၵၼ်တင်း ၸုမ်းၼၼ်ႉၵေႃႈ ဢဵၼ်ႁႅင်းၸုမ်းႁႃးမၢတ်ႉၼႃႇၶႃႈၼေႃႈ။ ၵေႃႈၽူႈတီႈဢၼ်မီးၵွင်တပ်ႉဢဵၼ်ႁႅင်းႁႃးမၢတ်ႉ ၼႂ်းထၼူၼ်ၵႃႇသႃႇၼၼ်ႉၵေႃႈ မၢႆၵႂၢမ်းဝႃႈ ပဵၼ်မိူင်းတီႈဢၼ်ဢိတ်ႇသရေးလႆႈလေႃႇတိုၵ်း ပူၼ်ႉမႃးမိူဝ်ႈပီပူၼ်ႉမႃးၼႃႇၶႃႈၼႃႇ လႆႈႁႆႇပၼ်လၢပ်ႈၶၢပ်ႈပဵၼ်ၼႃႈၵွင်မူတ်းၼႃႇၶႃႈၼႃႇ။ ထၼူၼ်ၵႃႇသႃႇတီႈဝႃႈၼႃႇၶႃႈၼႃႇ ၸုမ်းႁႃးမၢတ်ႉၼၼ်ႉၶႃႈၼေႃႈ။ ၵမ်းၼႆႉ လႆႈမီးၵၢၼ်တူၵ်းလူင်းဢုပ်ႇဢူဝ်းၵၼ်ဝႃႈ ပေႃးဝႃႈ သူၸဝ်ႈ ၶိူဝ်းႁႃးမၢတ်ႉ တေယွမ်းပူတ်းပွႆႇလူၺ်ႈလွင်ႈဢႃႇဝုတ်ႉၼႃႇၶႃႈၼေႃႈ။ ဢႃႇဝုတ်ႉ ဝႃႈပဵၼ်ဢႃႇဝုတ်ႉဢၼ်ၼၵ်း ဢၼ်မဝ်ႁႃႉ ပဵၼ်လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉၵူႈမဵဝ်း ၽၢႆႇတၢင်းၸုမ်းတႁၢၼ် ၸိူဝ်းၼႆႉၵေႃႈ ႁႂ်ႈပူတ်းပွႆႇပႅတ်ႈမူတ်းၼႆၵေႃႈ ၵမ်းၼႆႉ ၵဝ်ၶႃႈ ၽူႈၼမ်းဢမေႇရိၵၢၼ်ႇမၼ်းၵေႃႈ တီႈ ၼႂ်းဝႃႈတီႈပဵၼ်တႆးၵေႃႉဢူၺ်းလီၶွင်ၶႃႈ တီႈဢၼ်မိူင်းဢိတ်ႇသရေးၼႃႇၶႃႈၼေႃႈ ၶုၼ်ၼႃႇယူၵ်ႉ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူး တီႈဢၼ်ပဵၼ်ၽူႈၼမ်းၼႂ်းမိူင်းဢိတ်ႇသရေးၼႆႉၵေႃႈ ပဵၼ်ဢူၺ်းလီၶွင်ၵဝ်ၶႃႈၼႃႇၶႃႈၼေႃႈ။ ၵဝ်ၶႃႈတေၵႂႃႇလၢတ်ႈပၼ်ၶဝ် ႁႂ်ႈၶဝ်ၼႆႉလႆႈထွႆဢဵၼ်ႁႅင်းၵွင်တပ်ႉၼႃႈသိုၵ်း ႁေ ၼင်ႇႁိုဝ် ပေႃးတေလႆႈမီး ၽၢႆႇတၢင်းၵွင်တပ်ႉဢၼ်တေမႃးတူၺ်းထိုင်ၼၼ်ႉ ႁႂ်ႈပေႃးပဵၼ်လၢတ်ႈလူၺ်ႈလွင်ႈလီၵႂႃႇ ၼႂ်းမိူင်းၵႃႇသႃႇသူၼၼ်ႉၼႆ ၵဝ်ၶႃႈတေလၢတ်ႈတူၺ်းၼႃႇၶႃႈၼေႃႈ။ တႃႇမီးယူႇတႃႇ 15 ၶေႃႈ တႃႇ 15 ၶေႃႈၼႆႉ ပၼ်ၶေႃႈမႃးၼႆႉ 15 ၶေႃႈၼၼ်ႉ ပႆႇတူၵ်းလူင်းဝႃႈ တေပဵၼ်ၶေႃႈလႂ် တီႈဢၼ် ၽၢႆႇတၢင်းၵွင်တပ်ႉဢဵၼ်ႁႅင်းဢိတ်ႇသရေးၼႆႉ ယွမ်းႁပ်ႉၶႃႈၼႃႇ။ ၵမ်းၼႆႉ ၽၢႆႇၽူႈၼမ်း ပရထႃးၼႃးထိပတီး ၶုၼ်ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူး ၽူႈပဵၼ်ၽူႈၼမ်းၶွင်ၼႂ်းမိူင်းဢိတ်ႇသရေးၼႆႉၵေႃႈ လႆႈမႃးလၢတ်ႈထိုင်ဝႃႈ ၼႂ်းၶေႃႈတူၵ်းလူင်း 15 ၶေႃႈၼႆႉ မီးၶေႃႈလႂ်ၶေႃႈၼိုင်ႈ ၶႃႈႁဝ်းၵေႃႈ တေဢမ်ႇယွမ်းႁပ်ႉမူတ်းၼႃႇၶႃႈၼေႃႈ။ ၵွပ်ႈလူၺ်ႈလွင်ႈတၢင်း ဢၼ်ပဵၼ်မိူင်းဢိတ်ႇသရေးၼၼ်ႉၵေႃႈ ၽူႈၼမ်းဢိတ်ႇသရေးၼၼ်ႉၵေႃႈ လႆႈမႃးလၢတ်ႈထိုင်ဝႃႈ ထိုင်ဝႃႈ ၽူႈၼမ်းၼၼ်ႉၵေႃႈ ထိုင်ဝႃႈ တႆးၵေႃႉဢူၺ်းလီႁဝ်း တီႈပဵၼ်ၶုၼ် ပရထႃးၼႃးထိပတီး ၶုၼ်တူဝ်ႇၼႄႇထရမ်ႉ တီႈပဵၼ်ဢူၺ်းလီၶွင်ႁဝ်းၼၼ်ႉ ၵႂႃႇလၢတ်ႈပၼ်ၼႆၵေႃႈ ၼႂ်းၶေႃႈတူၵ်းလူင်း 15 ၶေႃႈၼႆႉ တီႈဢၼ်ႁဝ်းလႆႈမီးၵၢၼ်ထူဝ်းၼႃႈသိုၵ်း လေႃႇတိုၵ်းပတ်ႉၵၼ်မႃးယူႇ တင်းဢိတ်ႇသရေး တင်းႁဝ်းၼႆႉလႄႈ တင်းႁႃးမၢတ်ႉၼႆႉ လႆႈၸႂ်ႉၶၢဝ်းယၢမ်းမႃးပဵၼ်ႁူဝ်ပီမၼ်းယဝ်ႉၼႆ ႁဝ်းလႆႈၵႂႃႇဝၢင်းၼႃႈသိုၵ်း ထူဝ်းၼႃႈသိုၵ်း ႁႂ်ႈလႆႈပၵ်းလၵ်းတင်ႈဝႆႉ ၸႂ်ႉဢဵၼ်ႁႅင်းတႁၢၼ်ၶဝ်ႈၵႂႃႇ ၼႂ်းၶဵတ်ႇၵုမ်းၵမ်ၼၼ်ႉဝႆႉႁေၼႆ ႁႂ်ႈႁဝ်းယူႇယူႇ ႁႂ်ႈႁဝ်းတေမႃးထွႆ ယူႇယူႇ ႁႂ်ႈႁဝ်းတေမႃးထွႆလင်ၶိုၼ်း ႁႂ်ႈႁဝ်းဢမ်ႇထွႆ ႁဝ်းတေပႆၵႂႃႇတၢင်းၼႃႈတိၵ်းတိၵ်း။ ၵွပ်ႈၼႆသေလႄႈ ၽၢႆႇတၢင်းၶုၼ် ၽူႈၼမ်းဢိတ်ႇသရေးၼႃႇၶႃႈၼေႃႈ ၶုၼ်ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူး ၽူႈၼမ်းၶွင်မိူင်းဢိတ်ႇသရေးၼႃႇၶႃႈၼႃႇ လႆႈမႃးလၢတ်ႈထိုင်ဝႃႈ ၵဝ်ၶႃႈၼႂ်းၸူဝ်ႈၶၢဝ်းယၢမ်း တီႈဢၼ်တေထိုင်ၼႂ်းလိူၼ် 2 လိူၼ်တၢင်းၼႃႈၼႃႇၶႃႈၼေႃႈ 2 လိူၼ်ပၢႆတၢင်းၼႃႈၼႆႉ မႅၼ်ႈယူႇဝၼ်းထီႉ 27 ၼႆႉ ပေႃးပဵၼ်လိူၼ်ထႆးၵေႃႈ ပဵၼ်တုလႃးၶူမ်းၼႃႇၶႃႈၼေႃႈ။ ၵေႃႈမႅၼ်ႈဝၼ်းထီႉ 27 ၼႆႉ တေမီးၵၢၼ်လိူၵ်ႈတင်ႈ မီးၵၢၼ် ၵဵဝ်ႇၵပ်းလွင်ႈလိူၵ်ႈတင်ႈၽူႈၼမ်း ၼႂ်းမိူင်းဢိတ်ႇသရေးၼႃႇၶႃႈၼေႃႈ။ မၼ်းၸၢႆးၵေႃႈလႆႈဝူၼ်ႉထတ်းသၢင်တူၺ်းဝႃႈ တေဢဝ်ၶႃႈဝၢၼ်ႈၵူၼ်းမိူင်းပဵၼ်ယႂ်ႇၽွင်ႈ တေဢဝ်သဵင်ႁူဝ်ၸႂ်ၵူၼ်းမိူင်းပဵၼ်ယႂ်ႇၽွင်ႈ တေဢဝ်သဵင်ၼႂ်းၵွင်တပ်ႉဢဵၼ်ႁႅင်းသိုၵ်းပဵၼ်ယႂ်ႇၽွင်ႈၼႆ။ ၵွပ်ႈၼႆသေလႄႈ မၼ်းၸၢႆးၵေႃႈ ပႆႇလႆႈတတ်းသိၼ်ၸႂ်ဝႃႈ တေႁပ်ႉၶေႃႈတူၵ်းလူင်းတင်း 15 ၶေႃႈၼႆႉ။ တႄႉၽၢႆႇတၢင်းၼႂ်းမိူင်းဢိတ်ႇသရေးၼႆႉ ပဵၼ်ၽူႈၼမ်းၼၼ်ႉၵေႃႈ လၢႆလၢႆဢွင်ႈတီႈ တီႈပဵၼ်ၸုမ်းၸိူဝ်း တီႈပဵၼ်ၵူၼ်းဝၢၼ်ႈၵူၼ်းသူင် ၶႃႈဝၢၼ်ႈၵူၼ်းမိူင်းၼႃႇၶႃႈၼေႃႈ မီးယူႇသွင်မူႇသွင်ၸုမ်း။ မၢင်ၸုမ်းၵေႃႈ မႅင်ႇဝႆႉပဵၼ်သွင်ၸုမ်းသွင်ပုၼ်ႈၼႃႇၶႃႈၼေႃႈ။ မၢင်ပုၼ်ႈ မၢင်ၸုမ်းၵေႃႈ ဢမ်ႇႁၼ်ၸွမ်း လူၺ်ႈလွင်ႈတီႈဢၼ်ယွမ်းႁပ်ႉၶေႃႈတူၵ်းလူင်း 15 ၶေႃႈၼႆႉ။ မၢင်ၸုမ်းၵေႃႈ ပွင်ႇဝႃႈ ဢမ်ႇႁၼ်ၸွမ်းယူႇ။ ၵူၺ်းၵႃႈ ပေႃးႁၼ်ၸွမ်းၼႆႉ ၼႂ်းၵၢၼ်လိူၵ်ႈတင်ႈ ဢၼ်တေမီးၼမ်ႇပၢတ်ႈတၢင်းၼႃႈၼႆႉ မၼ်းတေ လူၺ်ႈလွင်ႈၵၢၼ်လိူၵ်ႈတင်ႈၽူႈၼမ်းၼၼ်ႉၶႃႈၼႃႇ မၼ်းတေႁဵတ်းႁႂ်ႈၶုၼ် ဢၼ်ပဵၼ်ၸမိၼ်ႇ ၼေႇတၼ်ႇယႃႇႁူႇ ၽူႈပဵၼ်ၽူႈၼမ်းဢိသရေး ဢၼ်တေႃႈလဵဝ်ၼႆႉၶႃႈၼႃႇ တေႁဵတ်းႁႂ်ႈဝူၼ်ႉယၢပ်ႇၶႃႈၼေႃႈ တေႁပ်ႉဝႃႈဢမ်ႇႁပ်ႉၼႆ။ တႄႉၵမ်ႈၼမ် သဵင်ႁူဝ်ၸႂ်ၵၼ် သဵင်ႁူဝ်ၸႂ်ၵူၼ်းမိူင်းၵမ်ႈၼမ်ၼၼ်ႉၵေႃႈ ၽၢႆႇၼႂ်းၵွင်တပ်ႉဢဵၼ်ႁႅင်းဢိသရေးၼႆႉတႄႉ လႆႈလၢတ်ႈဝႃႈ မႃးပၼ်တၢင်းႁၼ်ထိုင်ဝႃႈ ၵမ်ႈၼမ်ၼႆႉ တေဢမ်ႇယွမ်းႁပ်ႉ ၵမ်ႈၼမ်ၼႆႉ တေဢမ်ႇယွမ်းႁပ်ႉၶႃႈၼႃႇ။ ၵွပ်ႈပိူဝ်ႈလူၺ်ႈလွင်ႈၸိူင်ႉႁိုဝ်လႃႇၼႆ ၽၢႆႇတၢင်းၵွင်တပ်ႉဢဵၼ်ႁႅင်းဢိသရေးၼႆႉ ၼၼ်ႉၵေႃႈ တၢင်းၼႂ်းမိူင်းၸုမ်းၸိူဝ်း တီႈဢၼ်ပဵၼ်ၸၢဝ်းၶိူဝ်းဢိသရေးၼႆႉၵေႃႈ လႆႈႁူႉဝႃႈ ၸုမ်းၵေႃႇၵၢၼ်ႁၢႆႉၼၼ်ႉၵေႃႈ ပဵၼ်ၸုမ်းႁႃးမၢတ်ႉ တီႈဢၼ်ပူၼ်ႉမႃးၼၼ်ႉၵေႃႈ ၶဝ်လႆႈထူဝ်းၼႃႈသိုၵ်း လေႃႇတိုၵ်း ၶဝ်လႆႈမႃးႁဵတ်းၸီႉႁဝ်းၵွၼ်ႇ။ ၵွပ်ႈၼႆသေလႄႈ ဝႆႉၸႂ်ဢမ်ႇလႆႈၼႆၶႃႈၼေႃႈ။ ယူႇယူႇ ႁႂ်ႈတီႈထွႆၵွင်တပ်ႉဢဵၼ်ႁႅင်းႁေ ဢွၵ်ႇမႃးတႄႉဢမ်ႇလႆႈ။ ၵွပ်ႈလူၺ်ႈလွင်ႈၸိူင်ႉၼႆလႄႈ ၽၢႆႇတၢင်းၶေႃႈတူၵ်းလူင်း ဢၼ်ပဵၼ်ၶုၼ်ၽူႈၼမ်းဢမေႇရိၵႃႇ လႆႈမႃးတူၵ်းလူင်းပၼ်ဝႃႈ တေႁပ်ႉဢမ်ႇႁပ်ႉၼၼ်ႉၵေႃႈ ၽၢႆႇတၢင်းၵွင်တပ်ႉဢဵၼ်ႁႅင်းဢိသရေးၼႆႉၵေႃႈ ပႆႇယွမ်းႁပ်ႉၶႃႈၼေႃႈ။ ၵွပ်ႈၼႆသေလႄႈ လူၺ်ႈလွင်ႈၵၢၼ်တိုၵ်းထူဝ်းၼႃႈသိုၵ်း ဢၼ်တေလေႃႇတိုၵ်းႁေ ယႃႇဝႃႈတေထွႆ ယႃႇဝႃႈတေထွႆၵၢဝ်ႈလဵဝ်ၶႃႈၼႃႇ ယၢင်ႈလဵဝ်ၶႃႈ တေၶိုၼ်းယၢင်ႈၵႂႃႇတၢင်းၼႃႈထႅင်ႈ ပိူဝ်ႈတႃႇတေထူဝ်းၼႃႈသိုၵ်း လေႃႇတိုၵ်း ပိူဝ်ႈတႃႇတေပတ်ႉႁေ တႃႇပၼ်လၢပ်ႈၶႃႈ ပဵၼ်ၼႃႈၵွင်မူတ်းၼႆႉ ၼင်ႇႁိုဝ်မၼ်းတေဢမ်ႇလိူဝ်ႁၢၵ်ႈလိူဝ်ၶူၼ်မၼ်းၶႃႈၼႃႇၼေႃႈ။ တီႈဢၼ်ပဵၼ်ၸုမ်းၵေႃႇၵၢၼ်ႁၢႆႉၼႃႇ ၸုမ်းဢၼ်တီႈဢၼ်မိူင်းဢိသရေးၼၼ်ႉၵေႃႈ ၵွင်တပ်ႉဢိသရေးၼႆႉ မၵ်းမၼ်ႈဝႃႈ ၶဝ်ပဵၼ်ၽူႈၵေႃႇၵၢၼ်ႁၢႆႉ ပဵၼ်ၸူၼ်တီႈဢၼ်မႃးယုင်ႈမႃးၵဝ်း သုၵ်ႉယုင်ႈၼႂ်းဝၢၼ်ႈမိူင်းဢိသရေးၶဝ်ၵေႃႈ ဝူၼ်ႉထိုင်ပီႈၼွင်ႉၸၢဝ်းၶိူဝ်းမိူင်းဢိသရေးၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်ၶႃႈဝၢၼ်ႈၵူၼ်းမိူင်း ပေႃးတေယူႇသၢၵ်ႈယူႇသႃႇသိူဝ်းၼၼ်ႉ တေဢမ်ႇလႆႈၵူဝ်လႆႈႁေႁၢင်ႈၼၼ်ႉၼႆ ၽၢႆႇတၢင်းၵွင်တပ်ႉဢိသရေးၼႆႉတႄႉ လႆႈမီးၵၢၼ်ပၼ်ႁႅင်းႁေၵေႃႈ ထူဝ်းၼႃႈသိုၵ်းလေႃႇတိုၵ်း တီႈတႃႇပႅတ်ႈ ပတ်ႉပၼ်မႃးမူတ်း ၼႂ်းထၼုၼ်ၵႃႇသႃႇၼႆႉ တီႈဢၼ်မိူင်းၼႆႉ ထၼုၼ်ၵႃႇသႃႇၼႆႉ မီးယူႇတီႈၵူၼ်း ႁူဝ်ၼပ်ႉႁူဝ်ၵူၼ်းမၼ်းၶႃႈၼႃႇ ပဵၼ်မီးယူႇမွၵ်ႈ 3 လၢၼ်ႉပၢႆ။ တႄႇဝႃႈ ၼႂ်းမိူင်းၼႆႉတႄႉ လႆႈၺႃးမိူင်းဢိသရေးၼႆႉ ၵွင်တပ်ႉဢဵၼ်ႁႅင်းဢိသရေး ၽၢႆႇတၢင်းၼိူဝ်ၵၢင်ႁၢဝ်ၼႆႉ တိုၵ်းတူပ်ႇပၼ်လၢပ်ႈၶႃႈ ပဵၼ်ၼႃႈၵွင် တင်ႈတႄႇမိူဝ်ႈပီပူၼ်ႉမႃးၼႆႉၼႆ ႁၢမ်ႈတိုၵ်ႉမီးလူင်လိူဝ်ယူႇထႅင်ႈ ဢၼ်ပဵၼ်ၵုမ်ႇၸုမ်း ဢၼ်ပဵၼ်တႁၢၼ် ဢၼ်ပဵၼ်ၸုမ်းဢၼ်တိုၵ်ႉယိပ်းမၢၵ်ႇၵွင်ႈ လၢၵ်ႈၼၢၵ်ႈၵွင်ႈၵၢင်ႇ ขีปนาวุธ ၵူႈမဵဝ်းၼႆႉ ဢၼ်တိုၵ်ႉမီးၵေႃႈမီးယူႇထႅင်ႈ ပႆႇမူတ်းၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ တၢင်းယိူင်းဢၢၼ်းလႄႈ တၢင်းႁၼ်ထိုင် ၵူႈၵေႃႉၵေႃႉ ၵူႈၸုမ်း ၼႂ်းဢဵၼ်ႁႅင်းမိူင်းဢိသရေးၼႆႉတႄႉၼေႃႈ ဢမ်ႇဝႃႈတၢင်းၶႃႈဝၢၼ်ႈၵူၼ်းသူၼ်ၵူၼ်းမိူင်း ဢမ်ႇဝႃႈတၢင်းၽၢႆႇတၢင်းၵွင်တပ်ႉဢဵၼ်ႁႅင်း ၼႂ်းဢိသရေးၼႆႉတႄႉ တေဢၢၼ်းလၢင်ႉပႅတ်ႈ ထွၼ်ႁၢၵ်ႈထွၼ်ၶူၼ်ပႅတ်ႈမူတ်း ဢမ်ႇပၼ်လိူဝ်ႁေဢိတ်းၼၼ်ႉၼႃႇၶႃႈၼေႃႈ။ လူၺ်ႈလွင်ႈ ၶဝ်မၵ်းမၼ်ႈဝႃႈ ၸုမ်းၸႃႉၼႆႉ ဢမ်ႇဝႃႈပဵၼ်လေႇပၼွၼ်း ဢမ်ႇဝႃႈပဵၼ်ႁိတ်ႉပလေႃႉ ဢမ်ႇဝႃႈပဵၼ် ၼႂ်းၵုမ်ႇၸုမ်းႁႃးမၢတ်ႉၼၼ်ႉၶႃႈၼႃႇ ၶဝ်လႆႈမၵ်းမၼ်ႈဝႃႈ ၶဝ်ပဵၼ်ၸုမ်းလဵဝ်ၵၼ် တီႈမီးဢၼ်ပဵၼ်ၽူႈၼမ်းၵွင်တပ်ႉဢဵၼ်ႁႅင်း ဢၼ်ပဵၼ်ၸိူၵ်ႈသဵၼ်ႈယႂ်ႇလူင်မၼ်း ပႂ်ႉဢီးပၼ်လင် ဢၼ်ၼၼ်ႉၵေႃႈ မိူင်းဢီႇရၢၼ်းၶႃႈၼေႃႈ။ ပေႃးႁဵတ်းၼႆသေလႄႈ ပေႃးႁဵတ်းဢၼ်ၵေႃႈ တေႁဵတ်းၵႂႃႇ ႁႂ်ႈမၼ်းယဝ်ႉတူဝ်ႈယဝ်ႉတႃႈ ႁႂ်ႈမၼ်းသိုပ်ႇယဝ်ႉၵႂႃႇ လူၺ်ႈလွင်ႈ ၸွမ်းပၵ်းပိူင်ဢွၼ်တၢင်း ဢၼ်ယိူင်းဢၢၼ်းဝႆႉၼၼ်ႉၶႃႈၼႃႇ။ တေႁဵတ်းၵႂႃႇယဝ်ႉၵေႃႈ ဢမ်ႇထိုင်ၵႃႈၶိုင်ႈၶိုင်ႈၵၢင်ၵၢင်ဝႆႉ ဢမ်ႇတၼ်းယဝ်ႉတၼ်းတူဝ်ႈၼၼ်ႉၵေႃႈ တေဢဝ်ၽူႈၼမ်း ဢၼ်ပဵၼ်ၽူႈၼမ်းယႂ်ႇယႂ်ႇ တီႈဢၼ်ပဵၼ်ၵူၼ်းၸုမ်းဢၼ်ၵၢၼ်ၵေႃႇၵၢၼ်ႁၢႆႉၼၼ်ႉၶႃႈၼႃႇ တေႁႂ်ႈပၼ်လၢပ်ႈၶၢပ်ႈၼႃႈၵွင်မူတ်းၼၼ်ႉၵေႃႈ ပႆႇၵဵပ်းလႆႈမူတ်းၼႃႇၶႃႈၼေႃႈ။ ၵမ်းၼႆႉ ပေႃးဝႃႈၼႂ်းၶေႃႈတူၵ်းလူင်း 15 ၶေႃႈၼႆႉတႄႉ ၶုၼ်ပရထႃးၼႃးထိပတီး ၶုၼ်ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူး ၽူႈၼမ်းၶွင်မိူင်းဢိသရေးၼႆႉၵေႃႈ လႆႈမႃးလၢတ်ႈဝႃႈ ႁပ်ႉယူႇၽွင်ႈ ႁပ်ႉယူႇ မၼ်းပဵၼ်မၢင်ၶေႃႈၵူၺ်း မၢင်ၶေႃႈၼႆႉၵေႃႈ တေဢမ်ႇႁပ်ႉ ၵမ်ႈၼမ် ပၢင်ၶေႃႈတီႈဢၼ်ဢမ်ႇႁပ်ႉၼႆႉ ႁႂ်ႈထွႆၵွင်တပ်ႉမႃး တေဢမ်ႇယွမ်းထွႆ။ ၵမ်းၼႆႉ တေႃႇႁႂ်ႈမိူဝ်ႈတေလႆႈထွႆၵွင်တပ်ႉဢဵၼ်ႁႅင်းဢိသရေး ၶိုၼ်းတၢင်းလင်ၵေႃႈ မိူဝ်ႈတေထွႆၼၼ်ႉ ပေႃးဝႃႈလႆႈၸတ်းၵၢၼ် ထွၼ်ႁၢၵ်ႈထွၼ်ၶူၼ် ၸုမ်းၵေႃႇၵၢၼ်ႁၢႆႉၼႆႉ မူတ်းၵွၼ်ႇ တေၶႂ်ႈထွႆ။ တႄႇၶေႃႈတူၵ်းလူင်းမၢင်ၶေႃႈၵေႃႈ ဢၼ်ဝႃႈ တေ ယူႇယူႇၵေႃႈ တေၸတ်းၵၢၼ်ၽူႈၼမ်းမၼ်း တေလၵ်ႉ တေတူပ်ႇပႅတ်ႈၽူႈၼမ်းၵူႈတီႈတီႈၼၼ်ႉတႄႉ တေဝႆႉၵွၼ်ႇ တေၵိုတ်းဝႆႉၵွၼ်ႇ။ တႄႇဝႃႈ ပေႃးလွင်ႈလူၺ်ႈထူဝ်းၼႃႈသိုၵ်းလေႃႇတိုၵ်း ဢဵၼ်ႁႅင်းၸုမ်းသိုၵ်းႁႃးမၢတ်ႉၼႆႉၼႃႇ တိုၼ်းဢမ်ႇထွႆ။ ပဵၼ်ၸိူင်ႉႁိုဝ်ၵေႃႈ ႁဝ်းၶႃႈမိူင်းဢိသရေး ႁူမ်ႈၸႂ်ႁူမ်ႈမိုဝ်းၵၼ်ႁေ တေထူဝ်းၼႃႈသိုၵ်းလေႃႇတိုၵ်း တေၸတ်းၵၢၼ်ပဵၼ်ၵမ်းလဵဝ် မူတ်းလၢတ်ႈလူၺ်ႈလွင်ႈငဝ်းလၢႆးတင်းမိူင်းဢိသရေးၼႆႉၶႃႈၼေႃႈ။ ထႅင်ႈမိူဝ်ႈၶၢဝ်းတၢင်းထႅင်ႈ 2 လိူၼ်ပၢႆ ၼႂ်းတၢင်းၼႃႈၼႆႉ ပေႃးဝႃႈလႆႈမီးၵၢၼ်လိူၵ်ႈတင်ႈ ပေႃးဝႃႈၶုၼ်ၽူႈၼမ်း ၼေႇတၼ်ႇယႃႇႁူး ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူး ၽူႈၼမ်းဢၼ်တေႃႈလဵဝ်ၼႆႉၶႃႈၼႃႇ ၵေႃႉၼႆႉ လႆႈၶိုၼ်ႈမႃးပဵၼ် ပရထႃးၼႃးထိပတီး ၼႂ်းမိူင်းဢိသရေးထႅင်ႈၵမ်းၼိုင်ႈၼႆၵေႃႈ တေဢၢၼ်းၵဵပ်းလႄႈၸတ်းၵၢၼ်ပႅတ်ႈၸုမ်း ၵေႃႇၵၢၼ်ႁၢႆႉၸုမ်းႁႃးမၢတ်ႉၼႆႉ ႁႂ်ႈမၼ်းလၢပ်ႈၶၢပ်ႈပဵၼ်ၼႃႈၵွင်မူတ်းၶႃႈ။ တီႈဢမ်ႇႁႂ်ႈမၼ်းလိူဝ်ယူႇၼႂ်းၽႅၼ်ႇလိၼ် တီႈဢၼ်ၼႂ်းၵမ်ႇၽႃႇၼႆႉၶႃႈၼႃႇ။ ယူႇၵႃႈလႂ် မူၵ်းၵႃႈလႂ် ၸွၵ်းၵႃႈလႂ် ၸဵင်ႇၵႃႈလႂ်ၵေႃႈ တေတၢမ်းႁႂ်ႈၸတ်းၵၢၼ်ပဵၼ်မူတ်းၶႃႈၼႃႇ။ လူၺ်ႈလွင်ႈ ၵွင်တပ်ႉဢဵၼ်ႁႅင်းဢိတ်ႇသရေးၼႆႉၵေႃႈ ဢမ်ႇယွမ်း ပဵၼ်ၸိူင်ႉႁိုဝ်ၵေႃႈ တေတၢမ်းလၢၵ်ႈ တၢမ်းထွၼ် တၢမ်းၸတ်းၵၢၼ် တၢမ်းၵႂၢတ်ႇလၢင်ႉ ႁႂ်ႈမၼ်းမူၺ်ႉပႅတ်ႈမူတ်းၶႃႈၼႃႇ။ လူၺ်ႈလွင်ႈၸုမ်းႁႃးမၢတ်ႉ လူၺ်ႈလွင်ႈၸုမ်းၵေႃႇၵၢၼ်ႁၢႆႉ ၸုမ်းတီႈဢၼ်မီးဢီႇရၢၼ်ႇပဵၼ်ၵူၼ်းပႂ်ႉၸွႆႈမၢၵ်ႇမိုဝ်းၸိုၼ်းယၢမ်း တၢင်းလင်ပၼ်ယူႇၼၼ်ႉၼႃႇ။ ၵွပ်ႈၼႆသေလႄႈ ၵွင်တပ်ႉဢဵၼ်ႁႅင်းဢိတ်ႇသရေးၼႆႉၵေႃႈ တိုၼ်းဢမ်ႇယွမ်းထွႆ ဢၼ်လႆႈပၵ်းတပ်ႉဝႆႉ ဢၼ်လႆႈပၵ်းတင်ႈ ဢၼ်လႆႈၶဝ်ႈၵႂႃႇၼႂ်းၶဵတ်ႇၵုမ်းၵမ် ဢမ်ႇဝႃႈတၢင်းလေႇပႃႇၼွၼ်ႇ ဢမ်ႇဝႃႈတၢင်းၼႂ်းၸုမ်းႁႃး ၼႂ်းမိူင်းၸုမ်း ၼႂ်းမိူင်းႁႃးမၢတ်ႉၼႆႉၶႃႈၼႃႇ ၵွင်တပ်ႉဢဵၼ်ႁႅင်းဢိတ်ႇသရေးၼႆႉ လႆႈၶဝ်ႈၵႂႃႇၵုမ်းၵမ်ဝႆႉယူႇ။ ပေႃးတေဝႃႈႁႂ်ႈထွႆၼႆ 15 ၶေႃႈၼႆႉ ပေႃးဝႃႈမီးယူႇၼႂ်း 15 ၶေႃႈၼႆႉ ၸိူင်ႉၼႆတႄႉ တေဢမ်ႇယွမ်း ၶေႃႈဢၼ်တေထွႆၼၼ်ႉ ဢမ်ႇယွမ်းၶႃႈ။ ၵွပ်ႈၼႆသေလႄႈ လႆႈဝူၼ်ႉယၢပ်ႇၼႆၶႃႈၼေႃႈ ၽၢႆႇတၢင်းၼေႇတၼ်ႇယႃႇႁူႇ ၶုၼ်ၽူႈၼမ်းဢိတ်ႇသရေးၵေႃႈ လႆႈဝူၼ်ႉယၢပ်ႇ ၽင်ႇၼိုင်ႈၵေႃႈ ႁၢပ်ႇပဵၼ်ဢူၺ်းလီ မၼ်းၸိုင်ဝႃႈ ၶုၼ်ပရထႃးၼႃးထိပတီး ၶုၼ်တူဝ်ႇၼႄႇထရမ်ႉ တီႈပဵၼ်ၽူႈၼမ်းမိူင်းဢမေႇရိၵၢၼ်ႇၵေႃႈ ႁၢပ်ႇပဵၼ်ဢူၺ်းလီတႆးၵေႃႉၶွင်ၶဝ်။ ၵမ်းၼႆႉ ၽၢႆႇတၢင်းၽူႈၼမ်းဢိတ်ႇသရေး ၶုၼ်ၼၢႆး ၽူႈၼမ်းၼႆႉၵေႃႈ ဢိတ်ႇသရေးၼႆႉၵေႃႈ ႁၢပ်ႇပဵၼ်ဢူၺ်းလီၶွင်မိူင်းဢမေႇရိၵၢၼ်ႇၼႆ တၢင်ႇၽၢႆႇတၢင်ႇၼႆႉ ၽၢႆႇလႂ်ၵေႃႈ ႁၢမ်ႈဝူၼ်ႉမီးတၢင်းဢၢၼ်းၼႃႇတေႃႇၵၼ်ၼႃႇၵၼ်ၼေႃႈ။ တေႁဵတ်းႁိုဝ်ၵႂႃႇၼႆၵေႃႈ ဢၢပ်ႈတေမီးၶေႃႈတူၵ်းလူင်း ႁႃၵၼ် ပၢင်ၵုမ်ဢုပ်ႇဢူဝ်းၵၼ်ထႅင်ႈၵမ်းၼိုင်ႈ ယူႇၼႂ်းဝၼ်းတၢင်းၼႃႈၼႆႉ။ တႄႇလူၺ်ႈလွင်ႈ 15 ၶေႃႈၼႆႉ ႁပ်ႉလႆႈပဵၼ်မၢင်ၶေႃႈၵူၺ်း ဝႃႈၼင်ႇၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၶၢဝ်ႇသၢၼ်ဝၢၼ်ႈမိူင်း တၢင်းမိူင်းဢိတ်ႇသရေးလႄႈ တင်းၸုမ်းႁႃးမၢတ်ႉ လႄႈၵေႃႈ တင်းႁိတ်ႉပူလႃႇ လေႇပႃႇၼွၼ်ႇ ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ လူၺ်ႈလွင်ႈၵၢၼ်တီႈပိုတ်ႇၼႃႈသိုၵ်း ထူဝ်းၼႃႈသိုၵ်း လူတ်ႉတိုၵ်းၵၼ်ၼၼ်ႉ တေဢမ်ႇယွမ်းထွႆ ဝႃႈၼင်ႇၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸႂ်ဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်း ၵူႈလွင်ႈ မီးႁူဝ်ၶေႃႈၶၢဝ်ႇငၢဝ်း ၶိုၵ်ႉတွၼ်း ယၢမ်းတၼ်း ငဝ်းလၢႆးၼွၵ်ႈမိူင်းၼႆႉၵေႃႈ မီးယူႇတီႈ ၼိုင်ႈႁူဝ်ၶေႃႈၶၢဝ်ႇၼႆႉၵေႃႈ လႆႈဝႃႈ ၵဵဝ်ႇၵပ်းလွင်ႈ ငဝ်းလၢႆး ဢမ်ႇပေႃးၶႂ်ႈၶႅမ်ႉ တီႈပဵၼ်ပၢင်တိုၵ်းလႄႈ သုၵ်ႉယုင်ႈၵၼ်ယူႇၼႂ်းၼွၵ်ႈမိူင်းၼၼ်ႉၼႆၶႃႈၼေႃႈ။ ယိၼ်းၸူမ်းပေႃႈမႄႈပီႈၼွင်ႉႁဝ်းၶဝ် ယႂ်ႇၼမ် တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈႁဝ်း မႃးပဵၼ် FC ၶွင်ၶႃႈႁဝ်း ၽၢၵ်ႇၶဝ်ႈၵႂႃႇပၼ် ႁႅင်းဢူၵ်းႁႅင်းၸႂ်ၶႃႈႁဝ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၼႆၶႃႈ။ ၼင်ႇႁိုဝ်ပေႃးတေလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း မီးၶၢဝ်ႇငၢဝ်းၸိူင်ႉႁိုဝ်မႂ်ႇမႂ်ႇၼႆၵေႃႈ ဝႃႈပဵၼ်ၶၢဝ်ႇၼွၵ်ႈမိူင်းၼႂ်းမိူင်းၼႆ ၶၢဝ်ႇၸႂ်ဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ တေလႆႈဢဝ်မႃးတေႃႇတၢႆႇပိုၼ်ၽၢဝ်ႇ တီႈတၢင်ႇလူင်းၵႂႃႇပၼ်ၼႂ်းယူႇထုပ်ႉ ၶွင်ၶႃႈႁဝ်း ႁႂ်ႈပေႃႈမႄႈပီႈၼွင်ႉၼႂ်းမိူင်းတႆး ပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇလႆႈငိၼ်း တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ယၢမ်းတၼ်းၼၼ်ႉၼႆၶႃႈၼေႃႈ။ တေၶတ်းၸႂ်ၼႆၶႃႈၼေႃႈ။ မႂ်ႇသုင်ၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ တီႈၶဝ်ႈမႃးပၼ်ႁႅင်းၶႃႈ။ မႂ်ႇသုင်ၶႃႈ ၵူႈၸဝ်ႈၵူႈတူၼ်ၵူႈပႃး မႂ်ႇသုင်။